ၶွင်ၶႃႈႁဝ်းၼႆႉ ဝႃႈႁႂ်ႈလၢတ်ႈၼႄ တႆးၶူဝ်းၶဵဝ်ႁဝ်းၼႆႉ ဢိတ်းၼူၵ်ႉ ၵူၼ်းၵေႃႈ ဢီးလူပေႃႈမႄႈၵူၼ်းမိူင်းၼႆႉလႄႈဝႃႈ ၸဵပ်းဢႃႈ ၸဵပ်းၼမ်ႉတႃ ပေႃးၶႂ်ႈတူၵ်းၵၼ်မိူဝ်ႈလဵဝ်ၼႆႉ ႁႅင်းၶဝ်ပဵၼ်သင် ႁႅင်းၶဝ် ဢၢႆႈၸၢၼ်းဢွင်ႇလႄႈ ဢၢႆႈထူႉၼၼ်ႉၼႃႇ မေးၶဝ် မေးၼွႆႉၵေႃႈပဵၼ်တႆး မေးလူင်ၵေႃႈပဵၼ်တႆး ႁႅင်းမၼ်း မၼ်ႈၸႂ်ၼိူဝ်ႉလိူတ်ႈတႆးဢႃႈ ႁႅင်းႁႂ်ႈမႃးဝႃႈ ပေႃးလဵင်ႉၶဝ်ဢႃႈ ဢေႃႈ ၶဝ်ႁဵတ်းသင် ႁႅင်းၵမ်းလႂ်ၵေႃႈဝႃႈ ပေႃးတေႁဵတ်းၼႆ ႁဵတ်းၼႆၼႆ ဢၢႆႈၸၢၼ်းဢွင်ႇလႄႈ ဢၢႆႈထူႉၼၼ်ႉၼႃႇ ၶဝ်ပဵၼ်တႆးဢႃႈ ၶဝ်ပဵၼ်သင် ႁႅင်းၶဝ်ပေႃးဢမ်ႇႁူႉၵၢၼ်မိူင်းႁိုဝ်ၼၼ်ႉၼႃႇ ၶဝ်ပေႃးဢမ်ႇဢီးလူပေႃႈမႄႈၵူၼ်းမိူင်းႁိုဝ်ၼၼ်ႉၼႃႇ ႁဝ်းၶႃႈပဵၼ်ပေႃႈမႄႈၵူၼ်းမိူင်း လဵင်ႉၶဝ် ၶဝ်ၵူႈဝၼ်းၼႆႉ တႆးၼႆႉ လူလႄႈလဵင်ႉၵူႈၵေႃႉၼၼ်ႉလႄႈ ၵူၼ်းမိူင်းၼႆႉၼႃႇ လႃႈၶဝ်လႆႈ တီႈထၢင်ႇတႆးၼင်ႇၵၼ် ယႃႇဝၢႆႇပၢၵ်ႇၵွင်ႈၸူးၵၼ် တီႈၼႆႈ လုၵ်ႈၵဝ်ၵေႃႈမီးမိူင်း ၵေႃႉပဵၼ်ၶူဝ်းလၢႆး ၵေႃႉပဵၼ်ၶူဝ်းၶဵဝ်ၼႆႉ ၶဝ်ႁဵတ်းသင်ၸိူင်ႉၼႆၼႆႉ ႁဝ်းပေႃႈမႄႈၵူၼ်းမိူင်းၼႆႉ ၵူႈဝၼ်းဝၼ်း ဝၼ်းၶိုၼ်းၶိုၼ်းၼႆႉ ၶဝ်ပေႃးဢမ်ႇၶဝ်ႈလမ်ၶဝ်ႈလႅင်ႁိုဝ်ၵႃႈဝႃႈ ၶဝ်ၼႆႉ ၶႂ်ႈၼၢႆမႃ မႃၼႆႉ ၵူၼ်းလဵင်ႉၶဝ် ၶဝ်ထၢင်ႇသၢၼ်ၼႆႉ ၶဝ်ၵေႃႈၶႂၢင်ႉၼႆႉ ၵႆႇႁၢင်ႈၶဝ်မႃး လွၵ်းလႅၵ်ႈ လွၵ်းလႅၵ်ႈ ႁႅင်းမိူဝ်ႈလဵဝ်ၼႆႉ ၶဝ်ပေႃးဢမ်ႇယွမ်းၵႆႇႁၢင်ႈၶဝ်ဢိတ်းလႄႈဝႃႈ ၶဝ်ၶႂ်ႈဝႃႈၼႆ လူင်တႃႇဝႃႈ ၸဵပ်းဢႃႈ ၸဵပ်းၼမ်ႉတႃ ပေႃးၶႂ်ႈတူၵ်းၵၼ်မိူဝ်ႈလဵဝ်ၼႆႉ ႁႅင်းၶဝ်ပဵၼ်သင် ႁႅင်းၶဝ် ဢၢႆႈၸၢၼ်းဢွင်ႇလႄႈ ဢၢႆႈထူႉၼၼ်ႉၼႃႇ မေးၶဝ် မေးၼွႆႉၵေႃႈပဵၼ်တႆး မေးလူင်ၵေႃႈပဵၼ်တႆး ႁႅင်းမၼ်း မၼ်ႈၸႂ်ၼိူဝ်ႉလိူတ်ႈတႆးဢႃႈ ႁႅင်းႁႂ်ႈမႃးဝႃႈ ပေႃးလဵင်ႉၶဝ်ဢႃႈ တေႁဵတ်းၼၼ်ၼေႃႈ ႁဵတ်းၼႆဢိူဝ်ႈၼႆ ဢၼ်ၼႆႉၼႆႉ မၼ်းမႃးၵႃႈၼိူဝ်ႉလိူတ်ႈမႃး ႁူဝ်ၸႂ်တႆးႁဝ်းၼင်ႇၵၼ် ႁႅင်းၶဝ်ၵႅမ် ႁဵတ်းၵၢၼ်ဢၼ်လပ်ႉလပ်ႉလေႃးလေႃး ၵႅမ်ႁူမႃႉႁူယႃႈ ၶဝ်လဵင်ႉပေႃႈမႄႈၵူၼ်းမိူင်း တီႈႁဵတ်းၵႅမ်မႃး ပေႃးပိူၼ်ႈၶိုၼ်ႈမႃးၼႆႉ ပိူၼ်ႈလႆႈၽဵဝ်ႈမူၺ်ႉယႃႈမဝ်းၵမ်ၼႆ ၶဝ်ၵႅမ်ၶတ်းၶၢင်ပိူၼ်ႈၼႆႉ တီႈၼႆႈ ၶဝ်ၸႂ်တႆးၼႆႉ တႄႉဝႃႈၼႆ တႄႉလိူတ်ႈၶူဝ်းၼႃႇ ဢမ်ႇလႃႇၵေႃႈ ဢမ်ႇယဵၼ်ဝႆႉဢႃႈ။ ပေႃးၵမ်းၼိုင်ႈ ယွၼ်းဝႃႈ ႁႂ်ႈၶဝ်မႃးႁူမ်ႈႁွမ်းၵၼ် ဢီႈၼွင်ႉၵၼ်ၼႆ ႁႂ်ႈၶဝ်ၽွမ်ႉ ၽဵင်ႇပဵင်းပၢၵ်ႇၵၼ်ၼႃႇ။ ႁဝ်းဢဝ်ၶိုၼ်းဝၢၼ်ႈႁဝ်းမိူင်းႁဝ်း လိုပ်ႈမိူဝ်းၵဵင်ႈၵဵင်ႈဢွၵ်ႇမႃးၼႆ ၶဝ်လၢင်ႉဝႃႈႁင်ၼႆ ႁဝ်းၼင်ႇၵၼ်ၼႆ မႃးၶႅၼ်ၵၼ်ၼႆၼႆ လီၼႆႉ ပိူၼ်ႈၵိၼ်ၼႆႉ မီးလုမ် ပိူၼ်ႈဢဝ်ထိုမ်ႈပၼ်ႁဝ်း ၸႅမ်ႈၵၢပ်ႈလုမ် တီႈမိူဝ်ႈလဵဝ်ၼႆႉ ၶဝ်ႁဵတ်းၵိၼ်တႄႉတႄႉၼႆႉ မိူဝ်ႈၵၼ်ၵိၼ်ၼႃႇ ဝႃႈမီးလုမ်ၼၼ်ႉၼႃႇ ဢွၼ်ၵၼ်ၵိၼ်လႅမ်လုမ် တီႈၼႆႈ ပေႃးၶႂ်ႈၵိၼ်ၸႂ် ပေႃးၶႂ်ႈၶၢတ်ႇ ဢမ်ႇၶၢတ်ႇ ႁႂ်ႈၵိုတ်းၵူၺ်းၼႆ မိူဝ်ႈလဵဝ်ၼႆႉ ၼႂ်းႁႅင်းၶဝ်ၼႆႉၼၼ်ႉ တီႈ ဢၼ်ပဵၼ်ၶူဝ်းၶဵဝ်ဝႃႈ မီးၼမ်ႉၸႂ်တႆးၵေႃႈ တေမီးယူႇ။ ယႃႇပေဢဝ်ၵူၼ်းလူင်သူၼၼ်ႉဝႃႈ ဢၼ်ပဵၼ်ၵူၼ်းလူင်သူ သၢမ်သီႇၵေႃႉၼၼ်ႉ မၼ်းပဵၼ်ၵႃႈမၢၵ်ႇတၢင်းၶေႃး။ မိူဝ်ႈလဵဝ်ၼႆႉ လုၵ်ႈလဵၵ်ႉမၼ်းၼႆႉ ပိူၼ်ႈလူဝ်ႇ လုၵ်ႈလဵၵ်ႉမၼ်းဝႃႈ လုၵ်ႈယႂ်ႇမၼ်းၼႆႉ မၼ်းသုၵ်းၼႃႇ မၼ်းဢိူဝ်ႈၼႃႇ ယဝ်ႉမၼ်းတေလူဝ်ႇၼႃႇ ၵိုတ်းၵႅၼ်ႇမၼ်းၵေႃႈ ဢပ်ႉဢဝ်ၵႂႃႇတူၺ်းၼႃႇ မၼ်းမီးပရယူတ်ႇထႅင်ႈဢဝ်ဢႃႈ။ ဢဝ်လုၵ်ႈလဵၵ်ႉမၼ်းဝႃႈလႄႈ မိူဝ်ႈလဵဝ်ၼႆႉ တႄႉဝႃႈမၼ်းၵႄႇလႄႈ မၼ်းတေၶႅင်လႅင်းဢႃႈ တီႈမၼ်းလူဝ်ႇၼဝ်ႈ တီႈၵေႃႈ မိူဝ်ႈလဵဝ်ၼႆႉ မၼ်းသုၵ်းမၼ်းဢိူဝ်ႈၼႃႇ သၢမ်သီႇလုၵ်ႈ ဢၼ်မီးဢဝ်ၵႂႃႇတူၺ်းၼႆႉၼႃႇ။ ဢၼ်လုၵ်ႈလဵၵ်ႉၼၼ်ႉၼႃႇ ၵိုတ်းႁၼ်ပေႃႈမႄႈၵူၼ်းမိူင်းဢိတ်းၼိုင်ႈ ဢၼ်လႂ်ၵေႃႈ ပဵၼ်ပေႃႈမႄႈၵူၼ်းမိူင်း ၵမ်ႈၽွင်ႈၵေႃႈ ဢမ်ႇလိူဝ်ၶေႃႈတီႈသင်ဢႆႈၵႂႃႇ ႁဵတ်းၼႆ တီႈ ဢၼ်ပဵၼ် ၸၼ်ႉမီးၸွမ်ၼႆႉ ၶဝ်မီးႁိူၼ်းၼႂ်းဝဵင်း မီးႁိူၼ်းတဵဝ်း တႄႉဝႃႈ မီးလူတ်ႉမီးၵႃး ဢၼ်ပဵၼ်လုၵ်ႈၼွင်ႉႁင်းပွင်ပၢႆႈ ပဵၼ်လုၵ်ႈပဵၼ်လၢင်းႁဝ်းၼႆႉ ၵမ်ႈၽွင်ႈ ဢၢႆႈၶျွၵ်ႉ ၶဝ်ပေႃးၶႂ်ႈလႆႈတွၵ်ႇထွႆႈဝႆႉ ဢဝ်ၼႆ မိူဝ်ႈလဵဝ်ၼႆႉ ၶဝ်ဝႃႈ ဢၼ်ပဵၼ်လုၵ်ႈလၢင်းၵၢင်ၸဝ်ႈၼၼ်ႉၵေႃႈ သူၵိုတ်းဢိတ်းၼိုင်ႈ ပီႈၼွင်ႉၶူဝ်းလၢႆး ၶူဝ်းၶဵဝ်ႁဝ်းၼၼ်ႉ ယႃႇပေဝူၼ်ႉၸွမ်းၵူၼ်း ၽူႈဢွၼ်ႁူဝ်သူၼၼ်ႉတိၵ်းတိၵ်း။ ၶဝ်မႃးဢၢတ်ႇဢဵၼ်ႁဵတ်းၵၢၼ်မၢၼ်ႇမႅၼ်ႈ ဢၼ်ႁၵ်းလင်တေႃႇၸိူဝ်ႉၸၢတ်ႈလႄႈ ဝၢႆႇၼႃႈပႅတ်ႈမူႇၸုမ်းၼႆႉ ႁႂ်ႈၶဝ်တၢႆမိူဝ်ႈၼႆႉ မိူဝ်ႈၶူဝ်းၵမ်းလဵဝ်ၼၼ်ႉလႃႈ။